သတ်ႉထႃႇ ပုတ်ႉထၽႃႇသႃႇ ၼပ်ႉယမ်ႁေ ၼပ်ႉယမ်ၸိူဝ်းႁိုဝ်လႃႇ ပေႃးၼႆ ရတၼႃႇသၢမ်ၸဝ်ႈၼႆႉ ၶဵင်ႇသတိတိ ၶဵင်ႇသတိတိ သရၼံ။ ပေႃးဝႃႈႁဝ်းၵိူဝ်းလီ ၽြႃးသင်ႇၶႃႇၼႆႉ မၼ်းၸၢင်ႈတေဢွၼ်ႁဝ်း လွတ်ႈပူၼ်ႉလႆႈ သင်ႇသႃႇရ ဝတ်ႉတုယႃႇႁၢၼ်ၸႂ်ဢေႃႈ။ ပေႃးႁဝ်းၼပ်ႉယမ် ရတၼႃႇသၢမ်ၸဝ်ႈၼႆႉ ၸၢတ်ႈပဵၼ်တုၵ်ႉၶ ဢၼ်ပဵၼ်ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇတိတုၵ်ႉၶ မရၼတုၵ်ႉၶ ၸိူဝ်းၼၼ်ႉလႄႈ ၽီၶဝ်သၢင်ၶဝ် တေမႃးဢွၼ်ႁဝ်းပူၼ်ႉလႆႈ ဢၼ်တေဢွၼ်ႁဝ်းလွတ်ႈပူၼ်ႉလႆႈ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ သေႃးၵ ပရိတေႇဝ ၸိူဝ်းၼၼ်ႉလႄႈ မၼ်းပဵၼ် ပုတ်ႉထရတၼႃႇ ထမ်ႇမရတၼႃႇ သင်ႇၶရတၼႃႇ သၢမ်ၸဝ်ႈၼႆႉၵူၺ်းၼႆ။ ႁႂ်ႈမီးတၢင်းယုမ်ႇယမ်ၸိူင်ႉၼႆ ႁႂ်ႈမီးသတ်ႉထႃႇၸိူင်ႉၼႆ တေလႆႈယုမ်ႇယမ်ဢႃႈ။ ပေႃးႁဵတ်းၼၼ် တေလႆႈယုမ်ႇယမ်ဝႃႈၼႆၸိုင် ဢၼ်ၼၼ်ႉၼႆႉၵေႃႈ ပဵၼ်ပုတ်ႉထၽႃႇသႃႇ ၸၼ်ႉသုင်ယဝ်ႉ။ ပဵၼ် ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ဢၼ်ၸၼ်ႉသုင်မၼ်းယဝ်ႉ။ ႁႂ်ႈမေႃပွင်ႇၸႂ်ၸိူင်ႉၼႆသေၵမ်း။ ပေႃးဝႃႈပွင်ႇၸႂ်ၸိူင်ႉၼၼ်ယဝ်ႉ ပေႃးၼႆၵေႃႈ တေသ တေတႃႇမု တေတံ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၵဝ်ၶႃႈၵိူဝ်းလီၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၼႆၶႃႈ ၵူၼ်းဢၼ်ပႆႇတွၼ်ႈၼပ်ႉယမ်သႃႇသၼႃႇၼႃႇ ၵူၼ်းပႆႇတွၼ်ႈၼပ်ႉယမ်ၽြႃးပဵၼ်ၸဝ်ႈ ၽြႃးထမ်းၸဝ်ႈ သင်ႇၶႃႇၵႅၼ်ႇၸဝ်ႈ ပေႃးဝႃႈတွၼ်ႈယမ်ၼပ်ႉယမ်ယဝ်ႉ ပႆႇပွင်ႇၸဝ်ႈဝႃႈ ဢေႇသ ပႆႇ ဢေႇသ ပႆႇၵေႇ ဢၼ်ဝႃႈ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇၼႆႉ ႁဝ်းမိူဝ်ႈပူၼ်ႉမႃး မိူဝ်ႈဝႃး မိူဝ်ႈၸိူဝ်းမႃး ၵမ်းပေႃးဝႃႈ မိူဝ်ႈပူၼ်ႉမႃး ပီၵၢႆပီဢွၼ်ၼၼ်ႉ ပေႃးဝႃႈယဝ်ႉဝႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၸင်ႇပဵၼ် ၸၵ်းၶိုၼ်းဝႃႈ ဢေႇသ ပႆႇၵေႇ တႃႇၼု တေၸမ် တီႈၼႆႈ မၼ်းပဵၼ်လိူဝ်လႄႈ မၼ်းပဵၼ်ၶႅမ်ႉယၢပ်ႇၼႃႇ။ တေလႆႈဝႃႈၼႆ ဢၼ်လူဝ်ႇဝႃႈမၼ်းၼၼ်ႉၼႃႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆ ၸိူဝ်းၼၼ်ႉၵေႃႈလႆႈဝႃႈ ထမ်ႇမ ထႅင်ႈလၢႆးၼိုင်ႈ ပုတ်ႉထေႃး မေ သရၼင်ႇ ဢၺ်ႇၺႃႇၼတိ၊ ထမ်ႇမေႃး မေ သရၼင်ႇ ဢၺ်ႇၺႃႇၼတိ၊ သင်ႇၶေႃး မေ သရၼင်ႇ ဢၺ်ႇၺႃႇၼတိ။ လိူဝ်သေၽြႃးပဵၼ်ၸဝ်ႈၼႆႉ ၵဝ်ၶႃႈဢမ်ႇဢဝ်သင်ႁဵတ်းတီႈၵိူဝ်းလီ၊ လိူဝ်သေၽြႃးထမ်းၸဝ်ႈၼႆႉ ၵဝ်ၶႃႈဢမ်ႇဢဝ်သင်ႁဵတ်းတီႈၵိူဝ်းလီယဝ်ႉ။ လိူဝ်သေသင်ႇၶႃႇၵႅၼ်ႇၸဝ်ႈ ဢၼ်ပဵၼ်လုၵ်ႈၼွင်ႉပတႄးၽြႃးပဵၼ်ၸဝ်ႈၼႆႉ ၵဝ်ၶႃႈဢမ်ႇၵိူဝ်းလီသင်ယဝ်ႉ။ တေလႆႈဝႃႈၸိူင်ႉၼႆ တေလႆႈၵိူဝ်းလီၵေႃႈလႆႈ။ ပေႃးဝႃႈၸိူင်ႉၼၼ်ၼႆ ၵဵင်ႇၽီဢၼ်ၼႆႉ တႃႇဝႃႈ ၸွမ်းၵေႃႉၸွမ်းၵဵင်ႇၼႆႉ ၵဵင်ႇၸွမ်းၽိူၼ်ႇၼၼ်ႉၼႆႉ ၶႃႈတူၵ်းမူတ်းမူတ်းၼၼ်ႉၼႃႇ။ ပေႃးဝႃႈ ပုတ်ႉထင်ႇ ပုတ်ႉထေႃး မေ သရၼင်ႇ ဢၺ်ႇၺႃႇၼတိ၊ လိူဝ်ၽြႃးပဵၼ်ၸဝ်ႈၶဝ်ၶႃႈ ဢမ်ႇၵိူဝ်းလီသင်ဢေႃႈ ပေႃးၼႆ ဝႃႈၸိူင်ႉၼၼ်လႄႈ သမ်ႉၶဵင်ႇၽီၵေႃႈဝႆႉယူႇ ႁႄႉမၼ်းတၢၼ်ႇၼႆႉ ၵမ်းၼႆႉ ၶဵင်ႇၵူႈထဝ်ႈ ၵမ်းၼၼ်ႉၵေႃႈ ဝႆႉႁႂ်ႈမၼ်းလႆႈတၢၼ်ႇၼႆႉ ပေႃးၼႆ မိူၼ်ၵၼ်ၼၼ်ႉ လႅၼ်ၽြႃးၼေႃႈ။ ပေႃးတၼ်းမႃး ၽြႃးလၢတ်ႈၵၼ်ၼေႃႈ လိူဝ်သေသူႁဝ်းၶႃႈ ဢၼ်ဝႃႈၼႆႉ မိူၼ်ၵၼ်ဝႃႈၼၼ်ၼေႃႈ ဝႃႈ မၼ်းၸဝ်ႈၽၢင်ၵူႈ ဢၼ်ၼႆႉၼႃႇ ပုတ်ႉထေႃး မေ သရၼင်ႇ ဢၺ်ႇၺႃႇၼတိ၊ လိူဝ်သေၽြႃးပဵၼ်ၸဝ်ႈၶဝ်ၶႃႈ ဢမ်ႇၵိူဝ်းလီသင်ၼႆႉ။ ပေႃးဝႃႈၼႆၵေႃႈ လိူဝ်သေရတၼႃႇသၢမ်ၸဝ်ႈၼႆႉ ၶိုၼ်းတေဢမ်ႇလႆႈၵႂႃႇၼပ်ႉယမ်သင်ထႅင်ႈ။ ပေႃးၼၼ် တြႃးႁဝ်းၼၼ်ႉ တြႃးၼႆႉ မၼ်းပဵၼ်ဢၼၼ်ႇတ ၶဝ်ႈၼႂ်းၸိူင်းဢၼၼ်ႇတေႃး ဢၼၼ်ႇတႁႃႈၸဝ်ႈၼၼ်ႉ။ ဢႃႇၸရိယ ဢၼ်ဝႃႈၼႆႉ ၶဝ်ႈၼႂ်းဢၼၼ်ႇတေႃး ဢၼၼ်ႇတႁႃႈၸဝ်ႈ ပဵၼ်တီႈဢၼ်ႁဝ်းလီ ၼပ်ႉယမ်ဝႆႈၽြႃး။ ၽြႃးၶဝ်ႈပႃးၼႂ်းၸိူင်းၽြႃး ဢၼၼ်ႇတေႃး ဢၼၼ်ႇတႁႃႈၸဝ်ႈ ဢၼ်ဝႃႈၼႆႉ ပီႈၼွင်ႉတႆးႁဝ်းၶဝ်ၵေႃႈ တွၼ်ႈယၢမ်ႈဢွၼ်ၵၼ်ဝႃႈ သႃႇထု ယူႇလီၵိၼ်ဝၢၼ်ၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးမိူဝ်းႁွင်ႇမိူဝ်းၸၢင်ႈ ဝၼ်းတႃႇဝၼ်း မိူဝ်းမႃးႁူႉႁၼ်ၵၼ်ၼေႃႈၼႆ ထၢမ်ၵၼ်ၸိူင်ႉၼၼ်ၼႃႇ။ ၵေႃႉဢၼ်ၵဝ်ႇၵႂႃႇၼၼ်ႉၵေႃႈ ပိူင်ၵူႈဢၼၼ်ႇတေႃး ဢၼၼ်ႇတႁႃႈၸဝ်ႈ ႁဵတ်းလႄႈ လႆႈယူႇၼၢင်းသၢင်းၶၢဝ်ၶႃႈ။ ဢၼ်ယူႇလီၼႆႉ ဝႆႉၵမ်းၵူၺ်း ၼႃႇ ယူႇယူႇဝႃႈ ပိူင်ၵူႈဢၼၼ်ႇတႁႃႈၸဝ်ႈ ႁဵတ်းလႄႈ ယူႇလီယူႇၶႃႈၼႆ ၵမ်းလဵဝ်ၼၼ်ႉ မၼ်းၵေႃႈဝႃႈ ၸိူင်ႉၼၼ် ၵူၺ်းၼႃႇ မၼ်းၵၼ်ႉ ၸိူင်ႉၵမ်းလဵဝ်ၼၼ်ႉၼေႃႈ။ ၶႅမ်ႉ ႁဵတ်းၵႃႈဢၼ်ဝႃႈ ထမ်ႇမေႃး မေ သင်ႇၶေႃး မေ သရၼင်ႇ ဢၺ်ႇၺႃႇၼတိ လိူဝ်သေၽြႃး တြႃး သင်ႇၶႃႇ ၵဝ်ၶႃႈ ဢမ်ႇၵိူဝ်းလီသင်ယဝ်ႉ ပေႃးဝႃႈၼႆၼႃႇ တၢင်ႇၸိူဝ်ႉတၢင်ႇမဵဝ်း တေဢမ်ႇလႆႈတၢင်ႇၵိူဝ်းလီသင်ယဝ်ႉၼႃႇ။ ႁႂ်ႈမေႃပွင်ႇၸႂ်လႄႈ သင်ႇၽီဝႃႈ ဢၼ်ၼႆႉဢၼ်ၼၼ်ႉ ဢၼ်ဝႆႉ ၸွမ်းသတ်းၸွမ်းၸဵင်ႇႁဝ်း ၸွမ်း လႆႈၸႂ်ၸိုင်ၽြႃး ၸိူဝ်းၼၼ်ႉၵေႃႈ ယူႇၵႂႃႇ ၸႂ်ႉမူတ်းမူတ်းဢေႃႈ မၢၵ်ႇႁူမ်ႇမၢၵ်ႇတဝ်ႉ ဢၼ်ဝႃႈယိူင်းၵႂႃႇ ၵေႃႉၼၼ်ႉၵေႃႉၼႆႉ ႁဵတ်းႁႂ်ႈၵူၼ်းလူ ပၢၵ်ႇၸႅတ်ႈမူတ်းမူတ်း ဢၼ်ၼႆႉၵိၼ်ၼႃႇ။ ပေႃးဢမ်ႇၼၼ်ၼႆ မိူၼ်ၵၼ်ၼၼ်ႉလႄႈ ၽြႃးပဵၼ်ၸဝ်ႈ လိူဝ်သေၽြႃးပဵၼ်ၸဝ်ႈၶႃႈ ၶိုၼ်းၶႂ်ႈဢဝ် ႁဵတ်းၸိူင်ႉဝႃႈၼႆ ပေႃးထိုင်တီႈၶႂ်ႈၺႃး ဢၼ်ၼၼ်ႉဢၼ်ၼႆႉမႃး ဢၼ်ၼႆႉၵေႃႈ ဢၼ်ၼၼ်ႉယင်းၸဝ်ႈႁဝ်း ၸင်ႇၵႂႃႇဝႃႈၼႆ ထႅင်ႈတၢင်းၼိုင်ႈ ပေႃးၼႆ လုၼ်ႈမူတ်းယဝ်ႉၼႃႇ ၸႂ်ၼႃႇ ၸုင်ႁႃၼႆႉ လူႉ တွၼ်ႈၼၼ်ႉလႄႈ ပေႃးဝႃႈ ႁႂ်ႈၼပ်ႉယမ်ယႂ်ႇၼႃႇ သၢမ်ၸဝ်ႈ ၸႂ်ၼႃႇ ၸုင်ၵႃႈထၢမ်ၼႆႉၼႃႇ ႁႂ်ႈမၼ်းပေႃးၸၼ်ႉသုင်ၼႃႇ လူဝ်ႇလႆႈယိူင်ႈၼႆႉ ပယ လႃႇၽ ၵုလ ဢႃႇၸႃႇရ သီႇၶေႃႈၼၼ်ႉသေလႄႈ သမ်ႉဝႃႈမၼ်းပဵၼ် ဢၵ်ႉၵၼိယႃႇတၼ သရၼၵုင်ႇ တတ်ႉပရႃႇယၼ သရၼၵုင်ႇ သိသဝုပႃႇဝုပၵမၼ သရၼၵုင်ႇ သၼိပႃႇတ သရၼၵုင်ႇ ၼႆႉ သီႇၶေႃႈ လၢႆးၼပ်ႉၼႂ်းသရၼၵုင်ႇ။ ဢၵ်ႉၵၼိယႃႇတၼ သရၼၵုင်ႇ ဝႃႈၼႆႉ ဢဝ်ၵူဝ်ၸႂ်ႁဝ်းၼႆႉ ၼွၵ်ႈၼေႃႈ ဢၢပ်ႈပဵၼ်ၽြႃးသႃႇသၼႃႇ ဢဝ်ၶႃႈ ၵပ်းၵၢႆႇလူၺ်ႈ တူဝ်ၸႂ်ၵဝ်ၶႃႈၼႆႉ ၵဝ်ၶႃႈဢဝ်ဢၢပ်ႈထိုင်ၽြႃးပဵၼ်ၸဝ်ႈတီႈၶႃႈဢေႃႈ၊ ဢၢပ်ႈထိုင်ၽြႃးထမ်းၸဝ်ႈတီႈၶႃႈဢေႃႈ၊ ဢၢပ်ႈထိုင်သင်ႇၶႃႇၸဝ်ႈတီႈၶႃႈဢေႃႈ။ တူဝ်ၵဝ်ၸႂ်ၵဝ်ၶႃႈၼႆႉ ၶႂ်ႈသွၼ်ဝႃႈပဵၼ် တႃႇၽႃႇသႃႇသႃႇသၼႃႇ တႃႇသႃႇသၼႃႇ ၽြႃးပဵၼ်ၸဝ်ႈ တီႈၵမ်းတီႈၶႃႈ။ ဢၼ်ၼႆႉႁွင်ႉဝႃႈ ဢတ်ႉတၼီႇယတၼ သရၼၵုင်ႇ။ ထႅင်ႈလၢႆးၼိုင်ႈ သပ်ႉပရႃႇယၼ သရၼၵုင်ႇ သမ်ႉမႃးထႅင်ႈလၢႆးၼိုင်ႈ။ ဢၼ်ၼၼ်ႉ ဝႃႈၸိူင်ႉၼႆလႄႈ ၽြႃးပဵၼ်ၸဝ်ႈ ၽြႃးထမ်းၸဝ်ႈ သင်ႇၶႃႇၸဝ်ႈ ၵေႃႈဝႃႈ မၼ်းၵျႃႉတွၼ်းၵျႃႉသိုၵ်း ၵျႃႉဢွၼ်လီဢွၼ်လဵၼ်ႈ ဢွၼ်ၵတ်းဢွၼ်ယဵၼ် ဢွၼ်လွင်ႈပူၼ်ႉတုၵ်ႉၶ ၼႂ်းသင်ႇသႃႇရပႃႇလႆႈလႄႈ ၵဝ်ၶႃႈဢဝ်ႁဵတ်းတီႈၵိူဝ်လီၶႃႈဢေႃႈ။ ၼႆၼၼ်ႉ တွၼ်ႈၼႆႉ ၶွင်ၵၼ်ၼၼ်ႉ ၸင်ႇလႆႈၼပ်ႉယမ်ဢေႃႈ။ လၢႆးၼၼ်ႉၵေႃႈ ပဵၼ်လၢႆးသရၼၵုင်ႇ တွၼ်ႈၸၼ်ႉသုင်ၼၼ်ႉၵေႃႈ ထႅင်ႈတွၼ်ႈထူၼ်ႈသၢမ်မႃး လၢႆးသရၼၵုင်ႇ ၸၼ်ႉသုင်ၼၼ်ႉ သမ်ႉမႃးထႅင်ႈယဝ်ႉ ပိတ်ႉၸၽႃႇဝုပသမၼ သရၼၵုင်ႇ။ ၵဝ်ၶႃႈၼပ်ႉယမ်ၽြႃးပဵၼ်ၸဝ်ႈ ပဵၼ်သရႃႇၶဝ်၊ ၼပ်ႉယမ်ၽြႃးထမ်းၸဝ်ႈ ပဵၼ်သရႃႇၵဝ်ၶႃႈ၊ ၼပ်ႉယမ်သင်ႇၶႃႇပဵၼ်ၸဝ်ႈ ပဵၼ်သရႃႇၵဝ်ၶႃႈ။ ၶႅၼ်းတေႃႈ ရတၼႃႇသၢမ်ၸဝ်ႈ သွၼ်ၼပ်ႉဝႃႈ ၶႃႈတပႄးႁဝ်း ပဵၼ်တပႄးသူၸဝ်ႈ သေၵမ်းတီႈၶႃႈ။ လၢႆးၼႆႉ တေလႆႈၼပ်ႉယမ်သရၼၵုင်ႇၼၼ်ႉ ဢၼ်ၼၼ်ႉၵေႃႈ ပဵၼ်လၢႆးႁပ်ႉသရၼၵုင်ႇ ဢၼ်ၵျၢင်ႉၵျၢင်ႉယဝ်ႉၼႆၼေႃႈ။ ၶေႃႈထူၼ်ႈသီႇ လၢႆးႁပ်ႉသရၼၵုင်ႇ ဢၼ်ၵျၢင်ႉမၼ်းၼႆႉ သမ်ႉမႃးလႄႈၼႆႉ ပၼိပႃႇတသရၼၵုင်ႇ ၼႆႉပဵၼ်သီႇလၵ်ႉၶၼႃႇ ဢထႅင်ႈၶႃႈ ၽၢၵ်ႇဝႆႉ။ ပၼိပႃႇတသရၼၵုင်ႇ ဢၼ်ဝႃႈၼႆႉ ပဵၼ်ဢၼ်ၼပ်ႉယမ်ဝႃႈ ၽြႃးသင်ႇၶႃႇသရၼ သၢမ်ၸဝ်ႈၼႆႉ ပဵၼ်ဢၼ်မျၢတ်ႈလွၼ်ႉတွၼ်းယူႇတႄႉ ၼပ်ႉယမ်ၵူၺ်းၼႃႇ။ မၼ်းၵေႃႈ မဵဝ်းမႂ်ႇမႂ်ႇယဝ်ႉ မႃးတုၵ်ႉမႃးတၵ်း ၸွမ်းၵွပ်ႈၸွမ်းပဵၼ်ၵူၺ်း ပဵၼ်ဢၼ်ထၢင်ႇသုင်တႄႉတႄႉလူး။ ဝႆႉၼမ်ႉၼၵ်းၸိူင်ႉၼၼ် တေလႆႈႁပ်ႉၶၢမ်ႇ၊ ဢၼ်ဝႆႉၼမ်ႉၼၵ်းၸိူင်ႉၼၼ် တေလႆႈႁပ်ႉၶၢမ်ႇ ၸိူင်ႉၼၼ်ၼၼ်ႉ ပေႃးလႆႈပဵၼ်ပွင်ႇဝႃႈ ပၼိပႃႇတသရၼၵုင်ႇ။ ၵွပ်ႈၼၼ်လႄႈ လၢႆးႁပ်ႉသရၼၵုင်ႇ သီႇမဵဝ်းၼႆႉ ဢဝ်လၢႆးလႂ် တေလႆႈႁပ်ႉၵေႃႈလီ၊ ပွင်ႇၸႂ်ၼင်ႇႁိုဝ် တေလႆႈႁပ်ႉၵေႃႈလီ။ ယၢမ်းလဵဝ် ႁဝ်းလႆႈ ပုတ်ႉထင်ႇ သရၼင်ႇ ၵၸ်ႉၶႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶႃႇမိ ဢၼ်ဝႃႈၼၼ်ႉ ဢဝ်ၸႂ်ႁဝ်း ပၵ်းသတ်းၵၼ်ၼႂ်း သၽေႃးတြႃး သီႇၶေႃႈၼႆႉ ပဵၼ်ၶေႃႈၶေႃႈ တေလႆႈႁပ်ႉသေၵမ်း ၼႆ ၵေႃႈယွၼ်းတီႈသွၼ်။ ယွၼ်ႉပေႃးဝႃႈ ႁပ်ႉယဝ်ႉၸိူင်ႉၼၼ်ၼႆ သရၼၵုင်ႇႁဝ်းၶႃႈၼႆႉ မၼ်းလူႉၵႂႃႇမိူဝ်ႈလႂ်ၶႃႈလႃႇ၊ လူႉၵႂႃႇမိူဝ်ႈႁဝ်းတၢႆၼႆႉ။ ပေႃးဝႃႈ ႁဝ်းၵေႃႈတၢႆၵႂႃႇယဝ်ႉ ပေႃးၼႆ သရၼၵုင်ႇၼႆႉ လူႉယဝ်ႉ ၵေႃႈႁၢင်ႈၵေႃႈၵူဝ်ယဝ်ႉ။ ပေႃးၼၼ် ၵေႃႈၸႂ်ႉၽြႃးတြႃးၶဝ်ဢႃႈ ပေႃးဝႃႈတၢႆၼၼ်ႉၼႃႇ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ မရၼတုၵ်ႉၶၼၼ်ႉၼႃႇ။ ပေႃးဝႃႈတၢႆ ပေႃးၼႆၸိုင် မၼ်းဢမ်ႇၸႂ်ႈၸႂ်ႈၼေႃႈ။ ၽြႃးပဵၼ်ၸဝ်ႈၼႆႉ ၵေႃႈတွင်းတၼ်းလႆႈ ၵေႃႈၸဝ်ႈတြႃး ထမ်းၸဝ်ႈသင်ႇၶႃႇ ပဵၼ်ၸဝ်ႈၼၼ်ႉ ထမ်းၸဝ်ႈ ဢမ်ႇၸႂ်ႈၸႂ်ႈၼႆ။ ၵွပ်ႈၼၼ်လႄႈ ပေႃးဝႃႈ ဢမ်ႇႁၢႆၵႂႃႇၵႂႃႇယဝ်ႉ တူဝ်လႆႈၵႂႃႇၵႂႃႇယဝ်ႉ လူမ်းႁၢႆၵႂႃႇယဝ်ႉ ပေႃးၼႆၸိုင် သရၼၵုင်ႇၼႆႉ လူႉၵႂႃႇမိူဝ်ႈၼၼ်ႉ ၵွပ်ႈၼႆ ဢၼ်ၼႆႉ လူႉမိူဝ်ႈၼၼ်ႉၼႆႉ မီးတၢင်းၽိတ်းၼႃႇ။ လႄႈ မႆႈၵရၢၼ်ႇ ယွၼ်းသိၼ်ၵရၢၼ်ႇ ဢိတ်းၼိုင်ႈ တၢင်ႇသရၼၵုင်ႇမၼ်း ဢၼ်ဝႃႈၼႆၵေႃႈ မႃးထႅင်ႈဢႃႈ ထုၵ်ႇၵူၼ်းၼႆႉၵေႃႈ တၢႆၵႂႃႇၼႃႇ။ မၼ်းၵေႃႈဝႃႈ ၶွင်ၸႂ်ၶၢတ်ႇမၼ်းၼႆႉၵေႃႈ မႃးတီႈၸဝ်ႈၼႆႉ မၼ်းသူင်ႇၶွင်ၸႂ်ၶၢတ်ႇမၼ်းဝႃႈ ၸႂ်ၶၢတ်ႇယဝ်ႉဝႃႈ မၼ်းသူင်ႇၶွင် ဢၼ်ၼႆႉ ၼပ်ႉပၼ်သရၼၵုင်ႇ တႃႇၵူၼ်းတၢႆဝႃႈ ဢမ်ႇၸႂ်ႈ ဢမ်ႇလႆႈလႃႈ။ ၵူၼ်းတၢႆၵေႃႉၼၼ်ႉ မၼ်းၵေႃႈႁၢႆတၢႆၵႂႃႇ တၢႆမၼ်းယဝ်ႉၼႆ မၼ်းမေႃႁပ်ႉသရၼၵုင်ႇႁင်းလႆႈယဝ်ႉဝႃႈ မၼ်းၵႂႃႇၼၼ်ႉၼႃႇ ဝႃႈမၼ်းမေႃႁပ်ႉ မၼ်းလႆႈတၢႆမၼ်းၵေႃႈယဝ်ႉဝႃႈ။ သရၼၵုင်ႇ ဢၼ်မႃးႁပ်ႉပၼ်မိူဝ်ႈၵူၼ်းတၢႆၼၼ်ႉ တေပဵၼ်တႃႇၽြႃးၼႆႉ ပဵၼ်တႃႇၵူၼ်းတီႈၵၼ်ႁပ်ႉၼၼ်ႉၼႃႇ။ ယွၼ်ႉၼၼ်ဝႃႈ ႁႂ်ႈၵူၼ်းလိပ်းၵႃႈ ဢၼ်ၵိုတ်းယူႇၼႆႉ ယႃႇပေႁႅင်း ပေႁဵတ်းပဵၼ်ၵၢၼ်မိူဝ်ႈၵၢၼ်မႃး ၵူၼ်းႁဵတ်းၵုင်ႇၵိၼ်လဝ်ႈ သူႇယႃႈ ႁႂ်ႈတေႃႇၶၢႆႉၵၼ် ၸွမ်းၵူၼ်းတၢႆယဝ်ႉ ဢၼ်ၼၼ်ႉ ၸင်ႇတေပဵၼ်ဢၵုသူဝ်ႇ ပဵၼ်ၵုသူဝ်ႇတၢင်းလႂ် ၶဝ်တွင်ႈတေႃႇၶၢႆႉ ၸိူင်ႉၼႆလႄႈ ဢၵုသူဝ်ႇၼႆႉ လႆႈဝႃႈ တႃႇၵေႃႈ ၶဝ်ဝႃႈ လႆႈၼေႃႈ။ ႁဝ်းၶႃႈ တေႃႇၶၢႆႉၼၼ်ႉ ၶုၼ်ၵေႃႈ သွင်ယူႇ တၢင်းၶိုၼ်း တၢင်းၶိုၼ်း ႁဝ်းၶႃႈ ဢဝ်ၶၢဝ်းလဵဝ် တေႃႇၶၢႆႉၵၼ်ၼႆႉ ပဵၼ်ၵုသူဝ်ႇ ၶၢဝ်းလဵဝ် ႁဝ်းတေႃႇၶၢႆႉၵၼ်ၼႆႉ ႁႂ်ႈလႆႈၵၼ်တင်း ၶႂ်ႈလႆႈပဵၼ်ၵၼ် ၵေႃႉလဵဝ် ၵေႃႉတၢႆ ၵေႃႉႁၢႆ ၵေႃႉယင်း ၵူႈၵမ်းၼႆႉၶႃႈ ၵေႃႉယၢမ်ႈႁဵတ်းဝႃႈ ယၢမ်ႈႁဵတ်းၼေႃႈ။ ၵေႃႉၵေႃႉယၢမ်ႈႁဵတ်းၵၼ်ၼၼ်ႉလႄႈ ဢၼ်လီမၼ်းပဵၼ်လၢႆးၵၼ်ၼၼ်ႉလႄႈ ၶတ်းၸႂ်ႁဵတ်းၵၢၼ်ၵုသူဝ်ႇ ၶတ်းၸႂ်ႁဵတ်းၵၢၼ်ၵုသူဝ်ႇ ၸင်ႇလႆႈႁပ်ႉၶၢမ်ႇသရၼၵုင်ႇ ဢၼ်ၵူၼ်းလိပ်းမီးသရၼၵုင်ႇ ဢၼ်ၵူၼ်းလိပ်းႁပ်ႉၶၢမ်ႇသရၼၵုင်ႇၼၼ်ႉ မၼ်းပဵၼ်လၢႆးၵႂႃႇၼႂ်း ทิฏฐิသုၵမ ၵၢၼ်ပုင်ႇၺႃႉၵရိယႃႇဝတ္ထု 10 ပႃႈၼၼ်ႉ ၶဝ်ႈၵႂႃႇၼႂ်း ทิฏฐิသုၵမ ၼႆႉ ၶဝ်ႈၵႂႃႇၼၼ်ႉၼႃႇ။ ႁဵတ်းႁႂ်ႈတၢင်းၼပ်ႉယမ် ၸိုၼ်ႈသၢင်ႇဝတ်ႉၶႂ်ႈလီ ၶွင်ဝႃႈၸိူင်ႉၼႆ။ ၼၼ်ႉၵေႃႈ ပဵၼ်ၵုသူဝ်ႇမၼ်း ၵၢၼ်ၼႆႉ ႁပ်ႉၶၢမ်ႇ ၸိၼ်ႁႃႈ ၸိူဝ်းၼႆႉၵေႃႈ ပဵၼ်သီႇလၵုသူဝ်ႇ ၸိူဝ်းၼႆႉ။ ပေႃးဝႃႈမီးၵုသူဝ်ႇၸိူဝ်းၼၼ်ႉၼႆႉ ၸင်ႇၵွႆႈၸဵတ်ႇလၵုသူဝ်ႇ ၵၼ်တႃႇၵူၼ်းတၢႆၼၼ်ႉ ဢၼ်ၼၼ်ႉ ၸင်ႇလႆႈၶႅမ်ႉယႂ်ႇ။ ပေႃးဝႃႈမီးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ဝေႇယႃႇဝၸ်ႉၸ ၵေႃႈ တီႈတႃႇၼ ၸိူဝ်းၼၼ်ႉ ၸႃႉၵႂႃႇယဝ်ႉ။ ပေႃးၼႆလႄႈၵေႃႈ ဢိင်လူၺ်ႈၵုသူဝ်ႇႁဝ်းလႆႈႁဵတ်းလႆႈသၢင်ႈၸိူဝ်းၼၼ်ႉၼႆႉ ႁႂ်ႈၸၢင်ႈၵူၼ်းလိပ်း ၵူၼ်းတၢႆ ၵူၼ်းႁၢႆ ၵူၼ်းယၢမ်းၼၼ်ႉ လႆႈပဵၼ်တဵၵ်းၵၼ်သေၵမ်းလူၺ်ႈၵႃႈၼႆ ၸင်ႇၵွႆႈယႃႇၸၢင်ႈၼၼ်ႉ ၸင်ႇၵွႆႈယိၼ်းၼၼ်ႉၼႃႇ။ ပဵၼ်လွင်ႈၸိူဝ်းၼၼ်ႉလႄႈ ၸင်ႇဝႃႈ တၢင်းသရၼၵုင်ႇ ဢၼ်ဝႃႈၼၼ်ႉၵေႃႈ ႁႂ်ႈၵိၼ်သေ ဢွၵ်ႇၵႂႃႇၵႂႃႇ ၸႅတ်ႈၼႆႉ။ ပေႃးဝႃႈ ႁတ်းသၢင်ႈၵႃႈၼႂ်းၵုင်ႇယဝ်ႉ ပေႃးၼႆ ၵႃႈၼႂ်းၵုင်ႇ လုၵ်ႉၵႂႃႇမိူဝ်ႈတၢႆ သၢင်ႈၵႃႈၼႂ်းၵုင်ႇ ပေႃးၼၼ်ႉ ၵႃႈၼႂ်းၵုင်ႇတၢႆမႃးၼၼ်ႉ ၵွင်ႈၵႂႃႇၵႂႃႇသေ ၵမ်းၼႆႉ ၵႃႈၼႂ်းၵုင်ႇၼၼ်ႉ လုၵ်ႉမိူဝ်ႈလႂ်ၼႆႉၼႃႇ လုၵ်ႉမိူဝ်ႈႁဝ်းပႅတ်ႈသႃႇသၼႃႇႁဝ်းၼၼ်ႉ ပုတ်ႉထင်ႇ ၵသႃႇမိ ထမ်ႇမင်ႇ ၵသႃႇမိ သင်ႇၶင်ႇ ၵသႃႇမိ သင်ႇၶင်ႇ ၵသႃႇမိ။ တြႃးၵေႃႈ ၵဝ်ၶႃႈပႅတ်ႈယဝ်ႉဝႃႈ၊ တြႃးထမ်းၵဝ်ၵေႃႈ ၵဝ်ၶႃႈပႅတ်ႈယဝ်ႉ ၵဝ်ၶႃႈဢမ်ႇၼပ်ႉယမ်ဝႃႈ သင်ႇၶႃႇလူင်ၼေႃႈ၊ တြႃးပဵၼ်ၸဝ်ႈၵေႃႈ ၵဝ်ၶႃႈဢမ်ႇပႆယဝ်ႉဝႃႈ၊ ထမ်းၵဝ်ၸဝ်ႈၵေႃႈ ၵဝ်ၶႃႈဢမ်ႇသူင်ႇယဝ်ႉယဝ်ႉ။ လူႇၵေႃႈ ၵဝ်ဢမ်ႇလူႇယဝ်ႉ၊ ဝႆႈၵေႃႈ ၵဝ်ဢမ်ႇဝႆႈယဝ်ႉ။ ၸဝ်ႈၶႃႈ ထမ်းၸဝ်ႈၼႆႉ ၵဝ်ပႅတ်ႈၶႃႈယဝ်ႉ။ ၸဝ်ႈၵဝ်ႇ ပႅတ်ႈမိူဝ်ႈၼၼ်ႉ ပႅတ်ႈမိူဝ်ႈၼၼ်ႉၵွၼ်ႇ။ ၸႂ်ၼႆႉ ၵူၼ်းၼႆႉ လုၵ်ႉၵႂႃႇမိူဝ်ႈၼၼ်ႉၼၼ်ႉ ႁႂ်ႈၵဝ်ၶဝ်ၵွင်ႉၵၼ်ၼႃႇ။ ၵွပ်ႈၼၼ်လႄႈ ယၢမ်းမိူဝ်ႈ ၸူဝ်ႈၸၢတ်ႈလႄႈ ၵႂႃႇၼႂ်းဝၢင်းၸွမ်း ၵူၼ်းၶိူဝ်းၼၼ်ႉၶိူဝ်းၼႆႉ ၵႂႃႇၼႂ်းဝၢင်းၸွမ်း သႃႇသၼႃႇမဵဝ်းၼၼ်ႉမဵဝ်းၼႆႉ ၶိုၼ်ႈၸွမ်း သႃႇသၼႃႇမဵဝ်းၼၼ်ႉမဵဝ်းၼႆႉ ၵႂႃႇၼႆ ၸွင်ႇသရၼၵုင်ႇႁဝ်း လုၵ်ႉၵႂႃႇၼႆ လုၵ်ႉၵႂႃႇဝႃႈၸိူင်ႉၼႆၵေႃႈ ၼေႃႈ။ ၵႂႃႇၸွမ်းမဵဝ်းၼၼ်ႉမဵဝ်းၼႆႉ ၵႂႃႇထူပ်းၵူၼ်း ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တၢင်ႇၽႃႇသႃႇ တၢင်ႇသႃႇသၼႃႇ ၸိူဝ်းၼၼ်ႉ ၸွင်ႇသရၼၵုင်ႇႁဝ်းၶႃႈ လုၵ်ႉႁႃႉၼႆ လုၵ်ႉ။ ပေႃးၼၼ် သရၼၵုင်ႇၼၼ်ႉ လုၵ်ႉၵႂႃႇသွင်ပွၵ်ႈ မိူဝ်ႈတၢႆလႄႈၼႃႇ မိူဝ်ႈပႅတ်ႈ သရၼသၢမ်ပွၵ်ႈ လုၵ်ႉၵႂႃႇသွင်မိူဝ်ႈၼၼ်ႉ။ ပေႃးၼၼ် သရၼၵုင်ႇ ဢမ်ႇလုၵ်ႉသေႁႄႉ ဢဝ်လႄႈ တေၶၢဝ်ႇၵၼ် တေလႆႈႁပ်ႉလူင်ႉ တေၸူၺ်းယႂ်ႇလႃႈ။ ထိုင်မိူဝ်ႈသင်ၶမ်းၵေႃႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉၶႃႇမိ သတ်ႉထင်ႇ ၼၼ်ႉၼႃႇၵေႃႈ ထမ်ႇမင်ႇ သရၼင်ႇ ၵၸ်ႉၶႃႇမိ သင်ႇၶင်ႇ သရၼင်ႇ ၵၸ်ႉၶႃႇမိ။ မိူဝ်ႈဝႃးၵေႃႈဝႃႈၼၼ် မိူဝ်ႈၶိုၼ်းၵေႃႈဝႃႈၼၼ် တေၸဵမ်လႆႈဝႃႈ ၸူၺ်းၸူၺ်းယႂ်ႇလႃႈ လိူဝ်ၶႃႈ။ ၵေႃႈလီၶႂ်ႈထၢမ်မႃးၼႆႉၼႃႇ လီထၢမ်ၼေႃႈ။ ၵႆႉၵႆႉႁပ်ႉၵေႃႈ ပဵၼ်တႃႇတၵႃႇၶဝ်ဝႃႈ ပဵၼ်တႃႇဝႃႈၼၼ်ႉၼႃႇ။ သွၼ်ႉၵႂႃႇတႄႉ တီႈၼႆႈၵေႃႈ ပဵၼ်ၶိုၼ်းဝႃႈ လွင်ႈလီၼႆႉ မၼ်းၼမ်မၼ်းလီၼႃႇ။ ၵေႃႈၵႃႈၼၼ်ႉၼႃႇ။ ၵွပ်ႈၼၼ်လႄႈ ဝႃႈယဝ်ႉဝႃႈထႅင်ႈၵေႃႈ ဢမ်ႇလိူဝ်လႆႈ ဢမ်ႇလီတၢင်းၽိတ်း ဢမ်ႇဝႃႈလီၵေႃႈ ပေႃးဢဝ်ၸႂ်ၸပ်းၵေႃႈ ဢမ်ႇယူႇ ဢၼ်ဝႃႈၼၼ်ႉ ၶဝ်ၵေႃႈလႆႈၼႆႉ ယၢမ်းလဵဝ်ၵေႃႈ တႃႇၶႃႈၼႆႉၵေႃႈ ပုတ်ႉထင်ႇ သရၼင်ႇ ၵၸ်ႉၶႃႇမိ ထမ်ႇမင်ႇ သရၼင်ႇ ၵၸ်ႉၶႃႇမိ သင်ႇၶင်ႇ သရၼင်ႇ ၵၸ်ႉၶႃႇမိ။ မိူဝ်ႈတေၵိၼ်ၶဝ်ႈဝႃႈ မိူဝ်ႈတေၼွၼ်းၼႃႇ ၼႆႉၵေႃႈ ဢဝ်ၶုၵ်းၶူၼ်ႉဝူၼ်ႉ ၽၵ်းၵၼ်ၵၼ်ၵေႃႈလႆႈ ပဵၼ်ပုတ်ႉထႃႇၼုသတိ ထမ်ႇမႃႇၼုသတိ ၶဝ်ၵေႃႈလႆႈၼၼ်ႉၼႃႇ။ ၵွပ်ႈၼၼ်လႄႈ လွင်ႈသတ်ႉတႃႇလႄႈ လွင်ႈသရၼၵုင်ႇ ဢၼ်ၸဝ်ႈၶႂ်ႈၽႃးလၢင်းၼႆႉ ၵႃႈၸဝ်ႈၶဝ်ၼႆႉ မီးပႃႇၵႃႇၼႆႉၼိုင်ႈယဝ်ႉၼႆ ႁႂ်ႈမေႃဢွၼ်ၵၼ်ၵွင်ႉၵၼ်။ ၵွပ်ႈၼၼ်ၵေႃႈ ၸဝ်ႈယၢင်းၸဝ်ႈမိူင်းၼႆႉ ႁႂ်ႈသတ်ႉပီႈၼွင်ႉမိူင်းလၢႆးၶႃႈ မေႃပွင်ႇၸႂ်လိူဝ်လူၺ်ႈ လွင်ႈသရၼၵုင်ႇႁဝ်း ဢၼ်လႂ်ပဵၼ်သရၼၵုင်ႇတႄႉ ဢၼ်လႂ်ပဵၼ်သရၼၵုင်ႇသူႉၼႆၵေႃႈ ႁႂ်ႈမေႃႁူႉသေလႄႈ ႁႂ်ႈမေႃၼပ်ႉယမ်သရၼၵုင်ႇ ဢၼ်တႅတ်ႈတႅတ်ႈတၢင်ႇတၢင်ႇ လၢႆးမၼ်းသိုဝ်ႈသိုဝ်ႈသႂ်သႂ်ၼႆႉ ၼပ်ႉယမ်ယရၼႃႇသၢမ်ၸဝ်ႈသေၵမ်း။ ယရၼႃႇသၢမ်ၸဝ်ႈ ၸိုၼ်ႈတၢင်ႇမူတ်းသႂ်ယူႇ သေၵေႃႈ ၵူၼ်းမၢႆးၼၼ်ႉ ဢမ်ႇၸိုၼ်ႈတၢင်ႇမူတ်းသႂ်။ လၢႆးမၼ်းၸိုၼ်ႈတၢင်ႇမူတ်းသႂ်ယူႇၵေႃႈ ၵူၼ်းဢမ်ႇပွင်ႇၸႂ် ဢမ်ႇယၢင်ႈလီၼၼ်ႉဝႃႈ မၼ်းၸၢင်ႈၽိတ်းပိူင်လႄႈ ဢိင်ၼိူဝ်ၶေႃႈထတ်းလႅင်းၼၼ်ႉၼႆႉ ဢိင်ၼိူဝ်လူၺ်ႈလွင်ႈၶေႃႈထတ်းလႅင်း ၼႂ်းၵုမ်ႇမိူဝ်ႈၼႆႉ ႁႂ်ႈၵႃႈၸဝ်ႈၶဝ် မေႃဢွၼ်ၵၼ်ပွင်ႇၸႂ်လႅင်းၸႂ်သေလႄႈ မေႃၼပ်ႉယမ်ထိုင်ၽြႃးပဵၼ်ၸဝ်ႈ ဢၼ်တႄႉတႄႉ၊ မေႃၼပ်ႉယမ်ထိုင်ၽြႃးထမ်းၸဝ်ႈတႄႉတႄႉ၊ မေႃၼပ်ႉယမ်ထိုင်သင်ႇၶႃႇၸဝ်ႈတႄႉတႄႉဝႃႈဝႃႈၼၼ်ႉသေလႄႈ ၵျၢင်ႉၵမ်ၵၼ်လႆႈလႆႈ တၢင်းသဵၼ်ႈတၢင်း လႄႈ ၸိမပတိပတႃႇသေလႄႈ ၸဵဝ်းဝႃႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်ၵႂႃႇ ၶၼ်ၶၼ်ဝႆးဝႆး ၸိူဝ်းၼႆႉ မၼ်းၵတ်းတၢင်းၼႆႉၶႃႈ။